မႂ်ႇသုင်ပီႈၼွင်ႉ ဢူၺ်းၵေႃႉ ၽူႈပၼ်ႁႅင်းၶဝ်တင်းသဵင်ႈ ယိၼ်းလီႁပ်ႉတွၼ်ႈ ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ ႁဝ်းလႆႈတူၺ်းလွင်ႈႁႃတႃ လွင်ႈႁုၼ်ႇၶူဝ် လွင်ႈလၢၵ်ႇလၢႆးပႅၵ်ႇပိူင်ႈမႃးၵေႃႈ ႁိုင်ယဝ်ႉၶႃႈၼေႃႈ။ ၶလိပ်ႉၼႆႉၵေႃႈ တေပႃးပီႈၼွင်ႉၶဝ် ၵႂႃႇတူၺ်းလွင်ႈလၢၵ်ႇလၢႆး ဢူဝ်ႇၶေႇ ယဝ်ႉၵေႃႈ လွင်ႈႁႃသႃႇ လွင်ႈႁုၼ်ႇၶူဝ်ၼႆၶႃႈၼေႃႈ။ ၽႂ်ၶႂ်ႈႁုၼ်ႇၶႂ်ႈၶူဝ် ၽႂ်ၶႂ်ႈတူၺ်းလွင်ႈလၢၵ်ႇလၢႆးၼႆၵေႃႈ ၽၢၵ်ႇတိတ်းတၢမ်းဝႆႉၶႃႈၼေႃႈ။ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ပေႃးဝႃႈၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ ဝႃႈတေလၢၵ်ႇလၢႆးပႅၵ်ႇပိူင်ႈ ယဝ်ႉၵေႃႈ တေၶႂ်ႈၶူဝ်ၸိူင်ႉႁိုဝ်ၼႆၶႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ပဵၼ်သၢဝ် ပဵၼ်မေးတႄႉပေႃး ဢၼ်ၼႆႉၵေႃႈ မႃးၼႃႈၼႆႉ ပႆၼႆႉၼႆႉ မႃးၼႆႉ ဢၼ်ၼႆႉၵေႃႈ ႁၼ်ဝႃႈ တမ်းရူတ်ႇတိုၵ်း လမ်းၼေႃႈ တိုၵ်းလမ်းၸူၼ်မႃးၼႆၶႃႈၼေႃႈ။ လမ်းယွတ်ႈၸူၼ်။ ဢူဝ်းႁူဝ်း လႄႈဝႃႈ ၶႅၼ်းတီႈ ၼႆႉၵေႃႈ ဢူဝ်းပႆ ဢူဝ်းပႆ မႂ်း ပၢႆႈတူဝ်ၺႃးတႅၼ်း။ ဢူဝ်း ဢူဝ်း ၼႆႉၵေႃႈ ဢူဝ်း ႁေႃႈလူတ်ႉႁေႃႈၵႃးၼႆႉၼေႃႈ။ ၼႆႉၵေႃႈ ၶိုၼ်ႈၵၢင်မႃးတတ်းၼႃႈပိူၼ်ႈယူႇၼေႃႈ။ မၼ်းတမ်းရူတ်ႇမႃးလဵဝ်ဢႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ သပ်းပၼ်လူး။ ဢူဝ်း ဝူတ်ႈၵၢမ်ႇၼႆႉ မီးတႄႉၼႆႉ။ ဢူဝ်း ၼႆႉ ႁႃႉ ၼမ်ႉၶႅင်တူၵ်းႁၢႆဢႃႈ ပိူၼ်ႈၸႂ်သိုင်ႉဢႃႈ မူႇ။ မၢင်ၼႆႉၵေႃႈ ဢူဝ်းႁူဝ်း ဢလူဝ်း ပၼ်ႇလူတ်ႉထိမ်ႇၼႆႉ တေပီႈၸႂ်ဝႃႈ။ ဢူဝ်း မၼ်းတေဝႃႈ မၼ်းပၼ်ႇဝႆးၼႃႇၼႆႉ မႃးယုၵ်ႉမိုဝ်းၶိုၼ်ႈၼႆႉ။ ဢလူဝ်း ၸလူး ၸိုပ်ႈ ဢူဝ်း ပိူၼ်ႈၶဝ်ႈတၢင်းပႅတ်ႈဢႃႈ။ ၼႆႉၵွၼ်ႇဝႃႈ တေလူၼ်ႉမိုဝ်းၶၢၼ်ႉဢၼ်ဝႃႈၵႃႈယူႇၼႆႉတႄႉၼႃႇ။ ဢူဝ်း ဝူတ်ႈၵၢမ်ႇၼႆႉ မီးတီႈလူင်ဢႃႈ။ ယင်းဝႃႈ။ ၼႆႉၵေႃႈ ဢူဝ်း မႃးတတ်းၼႃႈပိူၼ်ႈၼေႃႈ။ မႃးတတ်းၼႃႈၵၼ်ၼႆၵေႃႈ လႃႇၵၼ်ၼေႃႈ။ A few moments later. ပူၼ်ႉၵႂႃႇထႅင်ႈၼၼ်ႉၵေႃႈ ၵူဝ်မႂ်း။ ဢူဝ်း ဝူတ်ႈၵၢမ်ႇ ဝူတ်ႈၵၢမ်ႇ။ ဢၼ်ၼႆႉၵေႃႈ ထႅင်ႈဢၼ် လီၼႆႉၵေႃႈၼေႃႈ။ ဢၼ်ၼႆႉၵေႃႈ ဢီႈသင်။ ဢေႃႈ ၼႆႉၵေႃႈ မီးၸူၼ် မႃးဢၢင်ႈမႃးလၵ်ႉ ၺႃးပိူၼ်ႈႁႅၼ်းဝႆႉ ႁၢင်ႈႁႅၼ်းဝႆႉလီလီၵေႃႈၼေႃႈ။ မႃးၺႃးဢီႈသင်ပိူၼ်ႈၼေႃႈ။ ၶိုၼ်းၵႂႃႇၶဝ်ႈမႃးၵူၼ်းၼေႃႈ။ ၵႂႃႇၼႆႉၵေႃႈ ပိူၼ်ႈႁုၼ်ႇလူင်းမႃး ဢဝ်ပလိၵ်ႈတၼ်းလႆႈ။ ဢဝ်လူးၼႆႉ။ ဢူဝ်း ဝူတ်ႈၵၢမ်ႇၼႆႉ တွပ်ႇတႅၼ်းဝႆႉၵႄႈ။ ဢၼ်ၼႆႉၵေႃႈ ဢီႈသင်။ ဢေႃႈ တိုၵ်ႉပူၼ်ႉသီ တိုၵ်ႉသိတ်ႇသီ ၸွမ်းၽႃႈၼႆႉ တမ်းရူတ်ႇမႃးဢေႃႈ။ ဢူဝ်း ၸႂ်လမ်ၼႃႇ ၽၢတ်ႇပၼ်ႁူႉ။ ဢူဝ်း ၶိုၼ်းၺႃးတူဝ်ၸဝ်ႈၵဝ်ႇၶိုၼ်းၼႃႇ တူဝ်သၢမ်ဢွၼ်ႇလီမႃးလဵဝ်ၼႃႇ။ ဢၼ်ၼႆႉၵေႃႈ ထုပ်ႉမၢင်လူး ဢၼ်ၼႆႉဝႃႈၼႃႇ ဢၼ်ၼႆႉဝႃႈၼႃႇ ၸႂ်လမ်ၼႃႇ ဢၼ်ၼႆႉ ဝတ်ႉၸွၵ်းလူင် ဝတ်ႉ ဝတ်ႉပၼ်ဢဝ်ၼႃႇ ပိူၼ်ႈတိုၵ်ႉမႃးထေး ပိူၼ်ႈတိုၵ်ႉမႃးသိုဝ်ႉတၢင်း ဢဝ်လိၼ်ဢဝ်သၢႆးမႃးသိုဝ်ႉတၢင်းမႃး။ မၼ်းတေဝႃႈမႃးသိုဝ်ႇၼႃႈႁိူၼ်းၼႆယဝ်ႉ မၼ်းပေႃးထုၵ်ႇၸႂ် မၼ်းလုၵ်ႉမႃးတဝ်ႈ မၼ်းၸွမ်းၼႃႈ။ One eternity later. ယၢပ်ႇၸႂ်ၵူၼ်းႁဵတ်းတၢင်းဢဝ်မိူၼ်ၼႆတႄႉ ၸၢင်ႈယဝ်ႉယူႇ။ ၼႆႉ ၼႆႉမႃး။ Meanwhile. ၼႆႉ ၵႃႈတမ်းရူတ်ႇ။ ဢူဝ်း မၢႆၵွတ်ႉ တမ်းရူတ်ႇ ၵူတ်းတဵမ်သဵင်ႈဢဝ် ယၢမ်ႈယၢမ်ႈဢႆႈၼႆႉ။ ၼႆႉတႄႉ ၶႃႈၵေႃႈ ဢမ်ႇႁူႉလၢႆးၵႃႈႁိုဝ်ၵေႃႈၼႆႉ ဢမ်ႇႁူႉယၢမ်ႈလဵၼ်ႈ ၽတ်းၵေႃႈ ဢူဝ်း ႁႂ်ႈႁပ်ႉလႆႈၼႆႉတေႃႈ မၼ်းသမ်ႉႁပ်ႉလႆႈ။ ၶႃႈၵေႃႈ ဢမ်ႇယၢမ်ႈလဵၼ်ႈၵေႃႈ ၸိူင်ႉၼႆတႄႉ။ ဢူဝ်း ၵႃႈ ၵိုတ်းၸွမ်းတၢင်းၺႃးၾႆးလႅင်မၼ်းၶႃႈၼေႃႈ။ မၼ်းၵေႃႈ ၵူတ်းၼမ်ႉပိုတ်ႇလူင်းမႃး။ ဢူဝ်း လီဢၢႆလုၵ်ႈဢွၼ်ႇၵႄႇၼႆႉ။ ဢူဝ်း ၼႆႉၵေႃႈ ထႅင်ႈဢၼ်ဝႃႈ။ ဢေႃႈ ဝႃႈတူင်ႇၵႂႃႇၼႆႉဝႃႈၼႆႉ မၼ်းၵေႃႈ ၶိမ်းပိုတ်ႇလူးၼႆႉဝႃႈၼႆႉ ဢၢင်ႈပိုတ်ႇဢွၵ်ႇမႃး မိူဝ်ႈ ဢၢင်ႈပိုတ်ႇဢွၵ်ႇမႃး မႃးလႃႇလုၵ်ႈဢွၼ်ႇၼၼ်ႉၵေႃႈ ၸိူင်ႉၼၼ်ၼႆႉၼေႃႈ။ ၽူႈယိင်းၵေႃႈလူး သုမ်းၽူႈယိင်းၵေႃႈလႆႈဝႃႈ။ ဢၼ်ၼႆႉၵေႃႈ ၶႃႈယွၼ်းတၢင်းဢိတ်းၶႃႈလူး ဢၼ်ၼႆႉဝႃႈၼႆႉ မၼ်းၵေႃႈ ၵူႈလဵၵ်ႉလဵၵ်ႉဝႆႉၼႆႉ မၼ်းၵေႃႈ မၼ်းယွၼ်းတၢင်းၵႂႃႇပၼ်လူးၼႆႉ။ တိုၵ်ႉၶူဝ်ပိူၼ်ႈဝႆႉ တၢင်းပေႃးၶၢဝ်းၵတ်းၼႆႉ တၢင်းမိူင်းပိူၼ်ႈၼႆႉ မိူၼ်ၼႆၼႃႇၼေႃႈ ပဵၼ်ၼမ်ႉၶႅင် ပဵၼ်မူၺ်လၢႆလၢႆ ႁဵတ်းၼႆၼၼ်ႉၼႃႇၼႄႇ။ တၢင်းသိုဝ်ႈသိုဝ်ႈ တၢင်းၶႅမ်ႉၶႅမ်ႉၼႆလႄႈ ဢူဝ်း ဢၢႆႈတူဝ်ၼၼ်ႉၼေႃႈ ၼၢင်းယႃႇ လႆႈၺႃးဢၼ်တၢင်းတၢင်း လူတ်ႉထိပ်ႇၼႆႉ ၶၢၼ်ႉၶီႇၼႆဝႃႈ ၶီႇလူတ်ႉၶိူင်ႈၵႂႃႇၸွမ်းၵၼ်ဢဝ်ၼႆဝႃႈၼႆ။ ဢူဝ်း ၵူၼ်းၵေႃႈၸဵပ်းၶွင်ၵႂႃႇၼႆႉ။ ဢူဝ်း ႁႃႉ ဢၼ်ၼႆႉ ၸဝ်ႈၼႃႈတီႈၶဝ်ၵေႃႈ တိုၵ်ႉႁဵတ်းပုၼ်ႈၽွၼ်းၶဝ်ဢႃႈၼေႃႈၼႆႉ မီးၵူၼ်းဢဝ်သင်မႃးၽၢတ်ႇၶဝ်။ ဢူဝ်း မီးတင်းၼိုင်ႈ ဢူဝ်းႁူဝ်း ၵိၼ်လူၼ်ႉမိုဝ်းၶၢၼ်ႉမႃးၼၼ်ႉၼႃႇၼႆႉ။ ယင်းဝႃႈ ယၢၼ်ၼွင်ႉၵႂႃႇ။ ဢူဝ်း ပိူၼ်ႈၼမ်ၵီႈၵေႃႈ လူႉႁေႃႈလူၼ်ႉ ပွတ်းၼႃႈတႄႉ မၼ်းၸႂ်ႈလၢႆးယူႇဝႃႈ။ မႂ်း ပိူၼ်ႈဝႃႈ လူၼ်ႉၵဵၼ်ႇဝႃႈ တီႈၼႆႈၼၼ်ႉၼႃႇ ၼႆ။ ဢေႃႈ ဢၼ်ၼႆႉၵေႃႈ လၵ်ႉလူတ်ႉ မၼ်းလူႉ ယင်းၵႄႈ လၵ်ႉလူတ်ႉ။ ဢူဝ်း ၵူၼ်းဝၢၼ်ႈၼႆႉ လႆႈဝႃႈ ၽွမ်ႉၸႂ်ၵၼ်ပီႈၸႂ် လမ်းပီႈယွႆႈဝႃႈ။ ဢူဝ်း ဢၼ်ၼႆႉၵေႃႈ ယိၼ်းသဵင်ဢဝ်ဝုတ်ႉတႅတ်ႈ မၼ်းလိုမ်းဝႃႈ မၼ်းလႆႈပိုတ်ႇမၢၼ်ႇၵႃး။ ဢူဝ်း ဢူဝ်း ၸွင်ႇႁၼ်မိူင်းလၵ်ႉဢဝ်ၶွင်ပိူၼ်ႈ။ ဝၢဝ်း ဢူဝ်း ၶိုၼ်ႈမႃး ၸဝ်ႈၶိုၼ်ႈမႃး။ ဢူဝ်း ဢၼ်ၼႆႉၵေႃႈ ႁၢႆႉၼႃႇဝႃႈၼႆ။ ဢူဝ်း ဝူတ်ႈၵၢပ်ႇၼႆႉ တွပ်ႇဝႆႉၵႄႈဝႃႈ။ ဢူဝ်း ၶုၼ်တတ်းၼႃႈၶုၼ်ၵႂႃႇၼႆႉ မၼ်းလီဝႃႈ။ တမ်းရူတ်ႇမၼ်းၸမ်ၵူၼ်းလဵဝ်။ ဢူဝ်ႇၶေႇ ၵူၼ်းၼႆႉၵေႃႈ ၶႅၼ်းပီႈၸႂ်ၼႆႉဝႃႈၼႆ။ ႁႃႉ ဢူဝ်း လူတ်ႉတူဝ်ၼၼ်ႉၵေႃႈ ၺႃးတေၺႃးၵိၼ် ၸႃႉမႃးၺႃးတမ်းရူတ်ႇထႅင်ႈ။ မၼ်းလီႁဵတ်းၼေႃႈ ၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ဢူဝ်း မၼ်း ၵႂႃႇလၵ်ႉပိူၼ်ႈမႃးၵေႃႈၼႆလႄႈ။ ၼႆႉၼႃႇ ၸဝ်ႈတိုၵ်ႉမႃးယၢင်ႇၶိုၼ်း။ ဢူဝ်ႈ တေၶိုၼ်ႈၵေႃႈဢမ်ႇၶိုၼ်ႈ မတ်ႉ တိုၵ်ႉၵၼ်မတ်ႉ ၸိူၵ်ႈသွၵ်ႈတိၼ်ပဵၼ်လၢႆးၼေႃႈ။ ဢဝ်ၶမ်ႈပႆလႃႈ။ ဢေႃႈၶႃႈၼေႃႈ ဝူတ်ႈၵၢမ်ႇၼႆႉ မၼ်းမီးတႄႉမၼ်းၼႃႇၶႃႈၼေႃႈ။ တူၺ်းၶလိပ်ႉၼႆႉယဝ်ႉၵေႃႈ ဢဝ်ပဵၼ်တွၼ်ႈသွၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယႃႇၼႃႇလီၵႂႃႇႁဵတ်းၶႃႈၼေႃႈ လွင်ႈဢမ်ႇလီၼႆႉၶႃႈၼေႃႈ။ ဢဝ်ၵေႃႈ ၶတ်းၸႂ်ႁဵတ်းလွင်ႈလီလီၼႆႉၶႃႈၼေႃႈ။ ပေႃးဝႃႈႁဵတ်းလွင်ႈဢမ်ႇလီ ၽီၵေႃႈတိုၼ်းတေႁၼ်။ ယဝ်ႉၵေႃႈ ဝူတ်ႈၵၢမ်ႇမၼ်းဝႃႈၼၼ်ႉ မီးတႄႉၼႆၶႃႈၼေႃႈ။ မၼ်းတွပ်ႇမိူင်းၽီၶႃႈ မၼ်းတွပ်ႇမိူင်းၵူၼ်းၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၶတ်းၸႂ်လွင်ႈလီဝႆႉၶႃႈ ပီႈၼွင်ႉၶဝ်။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေလႆႈႁၼ်ၶလိပ်ႉမႂ်ႇမႂ်ႇ ဢၼ်တေဢွၵ်ႇမႃးတၢင်းၼႃႈၼႆႉ ဝႃႈတေႁႃတႃႉ ဝႃႈတေၶႆႈၶူဝ် ဝႃႈတေလၢၵ်ႇလၢႆးပႅၵ်ႇပိူင်ႈၸိူင်ႉႁိုဝ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းသပ်ႉသၶရၢႆႉဝႆႉ တွၼ်ႈတႃႇပႂ်ႉတူၺ်းဝီႇတီႇဢူဝ်ႇတၢင်းၼႃႈၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၶႃႈတေႁဵတ်း ၶတ်းၸႂ်ႁဵတ်းဢွၵ်ႇမႃး ပၼ်ပီႈၼွင်ႉၶဝ်လႆႈတူၺ်းၵၼ် ဢၼ်ၶိုၵ်ႉၶိုၵ်ႉ ဢၼ်ၶႅမ်ႉၶႅမ်ႉမၼ်းၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။